မိူဝ်ႈပွၵ်ႈၼိုင်ႈႁိုင်မႃးယဝ်ႉ တီႈႁိမ်းၽင်ႇၼမ်ႉၶူင်း လႆႈမီးၸၢႆးၼုမ်ႇၵေႃႉၼိုင်ႈ ၸိုဝ်ႈႁွင်ႉၸၢႆးသိၼ် ယူႇဝႆႉၼႂ်းမူႇဝၢၼ်ႈႁိမ်းမႄႈၼမ်ႉၶူင်းၼၼ်ႉ။ ၸၢႆးသိၼ်ပဵၼ်ၵူၼ်းႁၢင်ႈၽၢင်ႁၢင်ႈလဝ်းလႄႈၸႂ်လီ။ မၼ်းၸၢႆးၵႂႃႇလမ်ၼမ်ႉပိုတ်းပႃယူႇတႃႇသေႇ တီႈၼႂ်းမႄႈၼမ်ႉၶူင်းၼၼ်ႉ။ မီးယူႇၶိုၼ်းၼိုင်ႈ ပဵၼ်ဝၼ်းလိူၼ်မူၼ်း ၽွင်းမၼ်းၸၢႆးတိုၵ်ႉႁႃပႃယူႇတီႈၽင်ႇမႄႈၼမ်ႉၶူင်းၼၼ်ႉ ယူႇယူႇ မၼ်းၸၢႆးၵေႃႈလႆႈႁၼ်သၢႆႁိူဝ်ႈလႅင်းသီၶဵဝ် မႅပ်ႈဢွၵ်ႇမႃးတႂ်ႈမႄႈၼမ်ႉၶူင်းၼၼ်ႉ။ မၼ်းၸၢႆးၵေႃႈၸင်ႇလႆႈဢဝ်ႁွၵ်ႇပိုတ်းပႃမၼ်းၸၢႆး ပုင်ႈသႂ်ႇသႅင်သီၶဵဝ်တႂ်ႈၼမ်ႉၶူင်းၼၼ်ႉၵမ်းလဵဝ်။ ၵူၺ်းၵႃႈ လွင်ႈဢၼ်မၼ်းဢဝ်ႁွၵ်ႇမၼ်းပုင်ႈၵႂႃႇသႂ်ႇၼၼ်ႉ မၼ်းလႆႈၵႂႃႇတိူဝ်ႉသႂ်ႇမၢင်လွင်ႈမၢင်မဵဝ်း။ မဵဝ်းၼၼ်ႉမီးဢဵၼ်ႁႅင်းဢၼ်ယႂ်ႇလူင်။ မၼ်းပၼ်ႇဢဝ်ႁွၵ်ႇပိုတ်းပႃၸၢႆးသိၼ်လူင်းၵႂႃႇၸွမ်း။ ယူႇဢမ်ႇႁိုင် ၸင်ႇလႆႈမီးၼမ်ႉလူင်ၽင်ႇၽၢပ်ႇမႃးၸူးမၼ်းၸၢႆး ႁဵတ်းႁႂ်ႈမၼ်းၸၢႆးၸူမ်လူင်းၵႂႃႇၼႂ်းၵူၼ်ႈၼမ်ႉၶူင်းၼၼ်ႉ။ ၵမ်းၼၼ်ႉ မၼ်းလႆႈႁၼ်ၼၵ်းၵႃးသေ ပဵၼ်ဢၼ်တူၵ်းၸႂ်ႁႅင်းၼႃႇ။ ယွၼ်ႉဝႃႈႁွၵ်ႇပိုတ်းပႃၸၢႆးသိၼ် လႆႈၵႂႃႇပၵ်းသႂ်ႇဝႆႉတီႈၵွၵ်းႁူဝ်ၼၵ်းၵႃး။ ၸၢႆးသိၼ်ၵေႃႈတူၵ်းၸႂ်သေ ၸူမ်ၼမ်ႉလိုမ်းတူဝ်ၵႂႃႇ။ မိူဝ်ႈၼၵ်းၵႃးႁၼ်ၸၢႆးသိၼ်တေၸူမ်ၼမ်ႉၼၼ်ႉ မၼ်းၵေႃႈလႆႈၸွႆႈဢဝ်ၸၢႆးသိၼ် ၶိုၼ်ႈမႃးၼိူဝ်ၽင်ႇလႄႈ ႁဵတ်းႁႂ်ႈမၼ်းၸၢႆးႁၢႆၸႂ်လႆႈသေ မိူဝ်ႈမၼ်းၸၢႆးလႆႈမိုၼ်းတႃမႃးယဝ်ႉ လႆႈႁၼ်မႅၼ်ႈသႂ်ႇ သၢဝ်ႁၢင်ႈလီၽၢင်ငၢမ်းၵေႃႉၼိုင်ႈ။ မၼ်းၼၢင်းမီးၸိုဝ်ႈဝႃႈ ၼဵတ်ႉၼႃးၶီး ပဵၼ်ၼႃးၶီးသၢဝ်တီႈလၵ်ႉဢွၵ်ႇမႃးၼႂ်းမိူင်းပႃႇတၢၼ် မႃးဢၢပ်ႇၼမ်ႉလဵၼ်ႈသၢႆလိူၼ်မူၼ်းၼႂ်းမိူင်းၵူၼ်းၼၼ်ႉၼႆယဝ်ႉ။ ၸၢႆးသိၼ်ၵေႃႈ ယိၼ်းၸူမ်းတီႈၼဵတ်ႉၼႃးၶီး လႆႈၸွႆႈသၢႆၸႂ်မၼ်းဝႆႉ ယွၼ်းၶွင်ႉတီႈပုင်ႈႁွၵ်ႇပိုတ်းပႃမၼ်းၵႂႃႇၺႃးၵွၵ်းႁူဝ်ၼၢင်း။ ၼႃးၶီးၵေႃႈလၢတ်ႈဝႃႈ ဢမ်ႇပဵၼ်သင်။ တင်ႈတႄႇၼၼ်ႉမႃး တင်းသွင်ၵေႃႉလၵ်ႉမႃးထူပ်းၵၼ်ယူႇတႃႇသေႇ။ ၼႂ်းၶမ်ႈၶိုၼ်းဝၼ်းလိူၼ်မူၼ်း သိၼ်လႄႈၼဵတ်ႉၼႃးၶီးၵေႃႈ မိုတ်ႈၵိုဝ်းၵၼ်ၼမ်မႃးသေၵဝ်ႇ။ လိုၼ်းသုတ်း ၶႃၵေႃႈၸင်ႇလႆႈႁၵ်ႉမႅၼ်ႈၵၼ်လႄႈၵၼ်။ သိၼ်လႄႈၼဵတ်ႉၼႃးၶီးၵေႃႈ ႁူႉယူႇတီႈၸႂ်ၽႂ်မၼ်း ဝႃႈတၢင်းႁၵ်ႉၶဝ်ၼၼ်ႉပဵၼ်ၵႂႃႇဢမ်ႇလႆႈ။ ယွၼ်ႉၼဵတ်ႉၼႃးၶီးပဵၼ်ၼၵ်းၵႃး သိၼ်သမ်ႉပဵၼ်ၵူၼ်းထမ်ႇမတႃႇၵူၺ်းၼႆလႄႈ ပေႃးၶဝ်ယူႇၸွမ်းၵၼ်တီႈမိူင်းၵူၼ်း ၼဵတ်ႉၼႃးၶီးၵေႃႈတေထုၵ်ႇလိုပ်ႈဢွၵ်ႇမိူင်းပႃႇတၢၼ်။ ပေႃးၼဵတ်ႉၼႃးၶီးဢမ်ႇလႆႈပွၵ်ႈၶိုၼ်းမိူင်းပႃႇတၢၼ်ပူၼ်ႉသေၶိုၼ်းၼိုင်ႈ ပေႃးၼႆၸိုင် တူဝ်မၼ်းၼၢင်းတေယဵၼ်းပဵၼ်ႁုၼ်ႇႁၢင်ႈႁိၼ်ၵႂႃႇၵမ်းလွႆးလွႆး။ သိၼ်ၸင်ႇလႆႈတတ်းသိၼ်ၸႂ် မိူဝ်းယွၼ်းတီႈပေႃႈမႄႈၶဝ်လႄႈ လၢတ်ႈၼႄၵူႈၸိူဝ်ႉၵူႈလွင်ႈ တီႈပေႃႇပဵၼ်မႃးယဝ်ႉသေ ဝႃႈမၼ်းၸၢႆးတေယွၼ်းလူင်းၵႂႃႇယူႇၸွမ်း ၼဵတ်ႉၼႃးၶီးသၢဝ် တီႈမိူင်းပႃႇတၢၼ် ယွၼ်ႉၶဝ်လႆႈႁၵ်ႉၵၼ်ယဝ်ႉဝႃႈၼႆ။ ၵူၺ်းၵႃႈ ပေႃႈလႄႈမႄႈသိၼ်ၵေႃႈဢမ်ႇယုမ်ႇ။ ၶိုၼ်းဝၼ်းလိူၼ်မူၼ်းႁွတ်ႈမႃးထိုင်ထႅင်ႈ သိၼ်ၸင်ႇတတ်းသိၼ်ၸႂ် လၵ်ႉပၢႆႈပႅတ်ႈပေႃႈလႄႈမႄႈ ၵႂႃႇၸူးၼဵတ်ႉၼႃးၶီးတီႈၽင်ႇမႄႈၼမ်ႉၶူင်းလူင်ၼၼ်ႉ လႄႈလူင်းၵႂႃႇယူႇၸွမ်းၼဵတ်ႉၼႃးၶီး တႂ်ႈမိူင်းပႃႇတၢၼ်။ ၼဵတ်ႉၼႃးၶီးဢွၼ်သိၼ်ၵႂႃႇယူႇၼႂ်းထမ်ႈမၼ်းၼၢင်း။ ပေႃးၵူၼ်းတူၺ်းထမ်ႈၼၼ်ႉတႄႉ ဢမ်ႇလၢၵ်ႇလၢႆးသင်၊ ၵူၺ်းၵႃႈ ထမ်ႈၼၵ်းၵႃးၼၼ်ႉ ႁၢင်ႈလီပေႃးတၢၼ်ႇႁၢင်ႈႁေႃလူင်ဝႆႉ။ တင်းသွင်ၸႂ်ႉၸၢတ်ႈပၢၼ်ယူႇၵိၼ်ၸွမ်းၵၼ်ၼင်ႇမီးတၢင်းသိူဝ်း ထိုင်လႆႈလၵ်ႉလၵ်ႉသွၼ်ႉသွၼ်ႉယူႇၵေႃႈယဝ်ႉ။ ၼဵတ်ႉၼႃးၶီးလႆႈသွၼ်ႁႂ်ႈသိၼ် ၽိုၵ်းႁဵၼ်းလွင်ႈၸႂ်ႉဢဵၼ်ႁႅင်းၶွင်ၶိူဝ်းၼၵ်းၵႃးၶဝ် တီႈဢူၼ်ႈဢွၼ်ႇလႄႈ တီႈၵႅၼ်ႇၶႅင်ၶွင်ၶဝ် ႁဵၼ်းႁူႉၵူႈလွင်ႈလွင်ႈ ဢၼ်ၵဵဝ်ႇလူၺ်ႈၶိူဝ်းၼၵ်းၵႃး ၼႂ်းမိူင်းၶဝ်ၼၼ်ႉ။ ထိုင်မႃးၶိုၼ်းဝၼ်း 15 ၶမ်ႈ လိူၼ် 11 ၼၼ်ႉ ၶိူဝ်းၼၵ်းၵႃးတေလႆႈၶိုၼ်ႈမႃးၼိူဝ်မိူင်းၵူၼ်း ပိူဝ်ႈဢၢပ်ႇသႅင်ႁိူဝ်ႈလိူၼ် ၼႂ်းၵၢင်မႄႈၼမ်ႉၶူင်းလူင်ၼၼ်ႉ။ ၶိုၼ်းဝၼ်းၼၼ်ႉ ပေႃႈလႄႈမႄႈသိၼ် လႆႈသၢင်ႈႁိူဝ်းၶူမ်းၽႆး မႃးလွင်ႈလူႇပၼ်ၸဝ်ႈၼၵ်းၵႃးတင်းလၢႆၶဝ်။ လွင်ႈတီႈၶႃၸွမ်းႁႃလုၵ်ႈၸၢႆးၶဝ်ပေႃးၸွတ်ႇ ၵေႃႈႁႃဢမ်ႇႁၼ် ၵေႃႈလႆႈဝူၼ်ႉဝႃႈ လုၵ်ႈၸၢႆးၶဝ် ယူႇၶေးလၵ်ႉၵႂႃႇယူႇၸွမ်းၼၵ်းၵႃးတႄႉတႄႉ မိူၼ်တီႈသိၼ်ယၢမ်ႈလၢတ်ႈၼႄၶဝ်ၼၼ်ႉ။ ထိုင်ဝႃႈၶႃသွင်ထဝ်ႈဢမ်ႇပေႃးၶႂ်ႈယုမ်ႇဝႃႈမၼ်းမီးတႄႉ ၵူၺ်းၶႃၵေႃႈလႆႈဢထိတ်ႉထၢၼ်ႇၶေႃ ယွၼ်းတီႈၼၵ်းၵႃးၼၵ်းၶရၢတ်ႈ ၼႂ်းမိူင်းပႃႇတၢၼ်ဝႃႈ သင်လုၵ်ႈၸၢႆးႁႃးယူႇတီႈမိူင်းပႃႇတၢၼ်တႄႉတႄႉ ယွၼ်းႁႂ်ႈၸဝ်ႈၼၵ်းၵႃး ၶိုၼ်းသူင်ႇမႃးပၼ်သေၵမ်းၶႃႈ။ ၵမ်းၼၼ်ႉ ႁဵတ်းႁႂ်ႈၼၵ်းၵႃးၼၵ်းၶရၢတ်ႈ ႁူႉဝႃႈ ၼဵတ်ႉၼႃးၶီးလႆႈဢွၼ်သိၼ် မိူဝ်းယူႇၸွမ်းတီႈထမ်ႈမိူင်းပႃႇတၢၼ်ႇ ပဵၼ်လွင်ႈတီႈဢမ်ႇၵိုင်ႇလႅပ်ႈ။ ၼၵႃးၼၶရၢတ်ႈ ၸင်ႇၸႂ်ႉဢမ်ႇၼၢတ်ႈတီႈမၼ်းမီး သူင်ႇသိၼ်ၶိုၼ်ႈမႃးတီႈမိူင်းၵူၼ်းၵမ်းလဵဝ် ၽွမ်ႉတင်းသင်ႇႁႂ်ႈၼဵတ်ႉၼႃးၶီး ႁၢမ်ႈၶိုၼ်ႈမႃးတီႈမိူင်းၵူၼ်းပဵၼ်ဢၼ်ၶၢတ်ႇ။ သင်ဢမ်ႇႁဵတ်းၸွမ်းၼႆ ၼဵတ်ႉၼႃးၶီးတေဢမ်ႇသၢင်ႈပွၵ်ႈမႃးမိူင်းပႃႇတၢၼ်ႇထႅင်ႈ။ ပေႃးပဵၼ်ၸိူင်ႉၼၼ်ယဝ်ႉ ၼၢင်းတေယဵၼ်းပဵၼ်ႁုၼ်ႇႁၢင်ႈႁိၼ်ထႅင်ႈ။ မိူဝ်ႈသိၼ်တိုၼ်ႇၶိုၼ်ႈမႃးၵေႃႈ ႁူႉတူဝ်ၵဝ်ႇဝႃႈ ၼွၼ်းဝႆႉယူႇတီႈၽင်ႇမႄႈၼမ်ႉၶူင်း။ မၼ်းၶိုၼ်းၶတ်းၸႂ်လမ်ၼမ်ႉလူင်းၵႂႃႇႁႃၼဵတ်ႉၼႃးၶီး။ သိၼ်ၶတ်းၸႂ်တၢၼ်ႇႁိုဝ်ၵေႃႈ ဢမ်ႇထူပ်းႁၼ်သင် ၵူၺ်းႁၼ်ၽုင်ပႃလႄႈပိုၼ်ႉသၢႆးၵႃႈၼၼ်ႉၵူၺ်း။ သိၼ်ႁွင်ႉသႅၼ်ႇႁႃၼဵတ်ႉၼႃးၶီးတၢၼ်ႇလႂ်ၵေႃႈ ဢမ်ႇမီးသဵင်သင်တွပ်ႇပၼ်မႃး။ ထိုင်ၵၢင်ၼႂ်မိူင်းလႅင်း သိၼ်ၵေႃႈၶတ်းၸႂ်သွၵ်ႈႁႃ ၵူၼ်းတီႈတေၸွႆႈၶဝ်ႁႂ်ႈၶိုၼ်းပွၵ်ႈၵႂႃႇယူႇတီႈမိူင်းပႃႇတၢၼ်ႇလႆႈ။ ထိုင်ဝႃႈသိၼ်တေလၢတ်ႈၼႄၽႂ် လွင်ႈဢၼ်ၶဝ်လႆႈၵႂႃႇယူႇၵႂႃႇၵိၼ်ၸွမ်းၼဵတ်ႉၼႃးၶီးမႃးၼၼ်ႉ ၵူၺ်းၵႃႈဢမ်ႇမီးၽႂ်ယုမ်ႇၶဝ်သေၵေႃႉ။ ထိုင်ပေႃးလႆႈၵႂႃႇထူပ်းႁၼ်ပေႃႈထဝ်ႈၵေႃႉၼိုင်ႈ ပႆႁႃၶၢႆယႃႈၵႄႈၵွင်ႉငူးယူႇၸွမ်းမူႇဝၢၼ်ႈၼိုင်ႈယဝ်ႉမူႇဝၢၼ်ႈၼိုင်ႈ။ မၼ်းမႃးငိၼ်းမႅၼ်ႈလွင်ႈတီႈသိၼ်လၢတ်ႈၼႄပိူၼ်ႈဝႃႈ မၼ်းၸၢႆးလႆႈၵႂႃႇယူႇၵိၼ်ၸွမ်းၼၵႃး။ မေႃငူးထဝ်ႈၵေႃႉၼၼ်ႉၵေႃႈ ပႆၶဝ်ႈမႃးႁႃသိၼ်သေဝႃႈ ၶဝ်ႁဵတ်းႁႂ်ႈသိၼ်ပွၵ်ႈၵႂႃႇၶိုၼ်းတီႈမိူင်းပႃႇတၢၼ်ႇလႆႈ။ ၵူၺ်းၵႃႈတေလႆႈပႂ်ႉၶိုၼ်းဝၼ်း 15 ၶမ်ႈ လိူၼ် 11 မူၼ်းၵွၼ်ႇ။ ၼႂ်းၶၢဝ်းယၢမ်းတီႈပႂ်ႉယူႇၼၼ်ႉ သိၼ်တေလႆႈမႃးၸွႆႈၵၢၼ်မေႃထဝ်ႈငူးၵူႈလွင်ႈလွင်ႈ လႄႈလၢတ်ႈၼႄလွင်ႈၵူႈလွင်ႈၵူႈမဵဝ်း တီႈသိၼ်လႆႈႁူႉမႃး တီႈမိူင်းပႃႇတၢၼ်ႇၼၼ်ႉၼႄပေႃႈထဝ်ႈငူး။ သိၼ်ၵေႃႈလႆႈယွမ်းႁပ်ႉလွင်ႈမေႃၼၼ်ႉလၢတ်ႈသေ ယူႇၸွႆႈၵၢၼ်မေႃထဝ်ႈလူင်ၼၼ်ႉၵူႈလွင်ႈ။ လွင်ႈၵတ်ႉတၢင်းမေႃတီႈၼဵတ်ႉၼႃးၶီးသွၼ်မၼ်းၼၼ်ႉၵေႃႈ လၢတ်ႈၼႄမူတ်းမူတ်း။ မိူဝ်ႈၶိုၼ်း 15 ၶမ်ႈ လိူၼ် 11 မူၼ်း ၶိုၼ်းႁွတ်ႈမႃးထိုင်ထႅင်ႈ သိၼ်လႆႈဢွၼ်မေႃထဝ်ႈငူးၼၼ်ႉၵႂႃႇတီႈဢွင်ႈဢၼ်သိၼ်ထူပ်းၼဵတ်ႉၼႃးၶီး။ မေႃထဝ်ႈၵေႃႈလႆႈႁၢင်ႈႁႅၼ်းၽိုၼ်ၶူးမၼ်း ႁွင်ႉၽီပႃႇၽီၼမ်ႉ တင်းၼမ်တင်းလၢႆမႃးႁူမ်ႈၵၼ် ဢွၼ်တၢင်းတေဢဝ်လိူတ်ႈငူးမႃးပၼ်သိၼ်ၵိၼ် ၽွမ်ႉလၢတ်ႈၼႄဝႃႈ မၼ်းတေႁဵတ်းႁႂ်ႈသိၼ်လၢႆႈႁၢင်ႈပဵၼ်ၼၵႃး လႆႈၸူဝ်ႈၶၢဝ်း ယဝ်ႉသိၼ်ၵေႃႈတေၸၢင်ႈပွၵ်ႈၵႂႃႇမိူင်းပႃႇတၢၼ်ႇလႆႈ။ သိၼ်ၵေႃႈဢမ်ႇဝူၼ်ႉၼမ်သင် ၼႅတ်ႈၵိၼ်ပၼ်လိူတ်ႈငူးၼၼ်ႉတင်းမူတ်း။ ယူႇဢမ်ႇႁိုင်ဢမ်ႇၼၢၼ်း တူဝ်ၶိင်းသိၼ်ၵေႃႈ ၵွႆးၵွႆးလၢႆႈႁၢင်ႈပဵၼ်ငူးၽိူၵ်ႇလူင်တူဝ်ၼိုင်ႈ။ တီႈတႄႉမၼ်းယဝ်ႉ မေႃငူးထဝ်ႈၼၼ်ႉတင်ႈၸႂ်တေၸႂ်ႉသိၼ်ပဵၼ်ယိူဝ်ႇယွၵ်ႇ တႃႇတေၺွပ်းၼၵႃး။ ၼႂ်းၵၢင်ၼႂ်ဝၼ်း 15 ၶမ်ႈ လိူၼ် 11 မူၼ်းၼၼ်ႉ မေႃထဝ်ႈၸင်ႇဢဝ်ငူးၽိူၵ်ႇတူဝ်ၼၼ်ႉ ၵႂႃႇၶၢႆပၼ်ပေႃႈသထေးၵေႃႉၼိုင်ႈသေ ပေႃႈသထေးၼၼ်ႉၵေႃႈ ဢဝ်ၵႂႃႇၶင်ဝႆႉၼႂ်းၶွၵ်ႈလင်ႁိူၼ်းမၼ်း။ ၼဵတ်ႉၼႃးၶီးတီႈယူႇမိူင်းပႃႇတၢၼ်ႇၵေႃႈ ႁပ်ႉႁူႉၼႂ်းၸႂ်မၼ်းဝႃႈ ၵေႃႉႁၵ်ႉၶွင်မၼ်းၼၢင်း တိုၵ်ႉၺႃးလွၵ်ႇ လႄႈတူၵ်းယူႇၼႂ်းတီႈဢမ်ႇလွတ်ႈၽေး။ ၼဵတ်ႉၼႃးၶီးၵေႃႈ ဢမ်ႇႁူႉတေၸွႆႈသိၼ်ၸိူင်ႉႁိုဝ်။ မၼ်းၼၢင်းၸင်ႇတတ်းသိၼ်ၸႂ် ဢမ်ႇထွမ်ႇၵႂၢမ်းသင် လၵ်ႉဢွၵ်ႇမိူင်းပႃႇတၢၼ်ႇမႃး ၸွမ်းသွၵ်ႈႁႃသိၼ်။ ၼၢင်းမီးၶၢဝ်းယၢမ်းၶိုၼ်းလဵဝ်ၵူၺ်း ထိုင်တေဢမ်ႇလႆႈယဵၼ်းပဵၼ်ႁိၼ်ၵႂႃႇတေႃႇၸူဝ်ႈ။ ၼဵတ်ႉၼႃးၶီးၶတ်းၸႂ်သွၵ်ႈႁႃသိၼ်တင်းဝၼ်း။ မိူဝ်ႈမိူင်းၸမ်လပ်းသိင်ႇၼၼ်ႉ ၼဵတ်ႉၼႃးၶီးၸင်ႇလႆႈထူပ်းႁၼ်သိၼ်သေ သိၼ်ၵေႃႈထုၵ်ႇၶင်ဢဝ်ဝႆႉၼႂ်းသွင်းလင်ႁိူၼ်း။ မၼ်းၼၢင်းလႆႈၸွႆႈသိၼ်ဢွၵ်ႇတီႈသွင်းၼၼ်ႉယဝ်ႉသေ ဢုမ်ႈဢဝ်ငူးၽိူၵ်ႇတူဝ်ၼၼ်ႉ လႅၼ်ႈၶဝ်ႈပႃႇထိူၼ်ႇၵႂႃႇ။ မိူဝ်ႈထိုင်တီႈလွတ်ႈၽေးယဝ်ႉ ၼဵတ်ႉၼႃးၶီးၵေႃႈ ၶတ်းၸႂ်ၵႄႈၵႃႇထႃႇဢႃၶူမ်းၼၼ်ႉတၢၼ်ႇႁိုဝ်ၵေႃႈ မၼ်းၵေႃႈဢမ်ႇၵႄႈလႆႈ။ ႁဵတ်းႁႂ်ႈဢဵၼ်ႁႅင်းမၼ်းၼၢင်းၵေႃႈ ၵွႆးၵွႆးယွမ်းလူင်း။ မိူင်းၵေႃႈၸမ်တေလႅင်း မၼ်းၼၢင်းၶတ်းၸႂ်လၢတ်ႈတူဝ်ငူးတူဝ်ၼၼ်ႉတၢၼ်ႇႁိုဝ်ၵေႃႈ တူၺ်းမိူၼ်ဝႃႈ မၼ်းတေထွမ်ႇၼၢင်းဢမ်ႇလႆႈလွင်ႈတၢင်း။ ၼဵတ်ႉၼႃးၶီးၵေႃႈ ပဵၼ်ဢၼ်တိူဝ်ႉၸႂ်ၼႃႇ တီႈၸွႆႈၵူၼ်းႁၵ်ႉဝႆႉဢမ်ႇလႆႈ။ လႅတ်ႇၵေႃႈထွင်ႇမႃးၵမ်းဢိတ်းဢိတ်း တူဝ်မၼ်းၼၢင်းၵေႃႈ ၵွႆးၵွႆးလၢႆႈႁၢင်ႈပဵၼ်ႁိၼ်ၵႂႃႇ ၵမ်းဢိတ်းဢိတ်းမိူၼ်ၵၼ်။ ၽွမ်ႉတင်းၼင်ႈပႂ်ႉငူးၽိူၵ်ႇတူဝ်ၼၼ်ႉ တင်းၼမ်ႉတႃ တင်းသင်ႇလၢတ်ႈတီႈငူးၽိူၵ်ႇတူဝ်ၼၼ်ႉဝႃႈ မၼ်းၼၢင်းတေပႂ်ႉမွင်းဝၼ်း တႃႇတေလႆႈမႃးယူႇႁူမ်ႈၵၼ်ထႅင်ႈ။ တေလႆႈပႂ်ႉထႅင်ႈ 100 ပီ 1000 ပီၵေႃႈတေပႂ်ႉ။ မိူဝ်ႈသုတ်းၵႂၢမ်းလၢတ်ႈယဝ်ႉ မၼ်းၼၢင်းၵေႃႈယဵၼ်းပဵၼ်ႁိၼ်ၵႂႃႇၵမ်းလဵဝ်။ သိၼ်ၼႂ်းတူဝ်ႁၢင်ႈငူးၼၼ်ႉၵေႃႈ လိူၼ်ႈဢွၵ်ႇၵႂႃႇလူၺ်ႈဢမ်ႇႁူႉလွင်ႈသင်။ ငူးၽိူၵ်ႇတူဝ်ၼၼ်ႉ လႆႈလိူၼ်ႈၵႂႃႇတၢင်းၼႃႈတိၵ်းတိၵ်း လႆႈၵႂႃႇထိုင်ႁိူၼ်းပေႃႈလႄႈမႄႈၶွင်ၶဝ်။ ပေႃႈလႄႈမႄႈၶွင်ၶဝ်တႄႉ ဢမ်ႇႁူႉ ၵူၺ်းဝူၼ်ႉဝႃႈ ၼဵတ်ႉၼႃးၶီးသူင်ႇငူးတူဝ်ၼၼ်ႉမႃး ပိူဝ်ႈတႃႇၸႅင်ႈၶၢဝ်ႇလွင်ႈသိၼ်လုၵ်ႈၸၢႆးၶဝ်ၼၼ်ႉ။ တင်းသွင်ၸိုင်လဵင်ႉၼမ်ႉလႄႈတၢင်းၵိၼ်မၼ်းယူႇၵူႈဝၼ်းဝၼ်း။ ၶၢဝ်းယၢမ်းပူၼ်ႉၵႂႃႇလၢႆလိူၼ် မေႃငူးထဝ်ႈၵေႃႈ လႆႈၶိုၼ်းမႃးႁၼ်မႅၼ်ႈၺႃးငူးၽိူၵ်ႇၼၼ်ႉထႅင်ႈ။ မၼ်းၵေႃႈတွင်းလႆႈဝႃႈ ပဵၼ်ၸၢႆးသိၼ် ၵူၼ်းႁၵ်ႉၼဵတ်ႉၼႃးၶီး။ မေႃငူးထဝ်ႈၸင်ႇၺွပ်းဢဝ်ငူးၽိူၵ်ႇတူဝ်ၼၼ်ႉပွၵ်ႈမႃး ပိူဝ်ႈတႃႇတေၸႂ်ႉပဵၼ်ယိူဝ်ႇယွၵ်ႇၼၵ်းၵႃး လႄႈၶိုၼ်းဝၼ်း 15 ၶမ်ႈ လိူၼ် 11 မူၼ်းၵေႃႈ ၶိုၼ်းၶွပ်ႈမႃးထိုင်။ မေႃထဝ်ႈၸင်ႇဢဝ်ငူးၽိူၵ်ႇသႂ်ႇသွင်း မတ်ႉၵွၼ်ႈႁိၼ်ၵိုၵ်းၸွမ်းသေ ပွႆႇႁႂ်ႈမၼ်းၵွႆႈၵွႆႈၸူမ်လူင်းၵႂႃႇၼႂ်းမႄႈၼမ်ႉၶူင်း။ မေႃၽီထဝ်ႈၼၼ်ႉၵေႃႈ ႁၢင်ႈႁႅၼ်းၽိူၼ်ၶူးမၼ်းသေ ႁွင်ႉၼၵ်းၵႃးၶိုၼ်ႈမႃးႁႃ။ ငူးတူဝ်ၼၼ်ႉၵေႃႈ ၸူမ်လူင်းၵႂႃႇၵမ်းဢိတ်းဢိတ်း။ မေႃငူးထဝ်ႈၵေႃႈ ၶတ်းၸႂ်ႁွင်ႉၼဵတ်ႉၼႃးၶီးသၢဝ် ႁႂ်ႈၶိုၼ်ႈမႃးၸွႆႈၵေႃႉႁၵ်ႉမၼ်း။ ၵူၺ်းၵႃႈ ဢမ်ႇႁၼ်မီးသင်ၽူးၶိုၼ်ႈမႃး။ ထိုင်တီႈသုတ်း တူဝ်ငူးၽိူၵ်ႇၼၼ်ႉၵေႃႈ ၸူမ်လူင်းၵႂႃႇထိုင်ၵူၼ်ႈၼမ်ႉၶူင်းသေ လႄႈသဵင်ႈၸႂ်တၢႆၵႂႃႇတီႈၼၼ်ႈယဝ်ႉ။ မေႃငူးထဝ်ႈၼၼ်ႉၵေႃႈ ၸႂ်လမ်သေ တီႈတူဝ်ၸဝ်ႈၵဝ်ႇၺွပ်းၼၵ်းၵႃးဢမ်ႇလႆႈ။ ၵမ်းၼၼ်ႉ မေႃငူးထဝ်ႈၼၼ်ႉ တိုၵ်ႉတေၵဵပ်းၶွင်မၼ်းသေ ပွၵ်ႈမိူဝ်း။ ယူႇယူႇၵေႃႈ လႆႈမီးၼၵႃးၼၵ်းၶရၢတ်ႈတူဝ်ယႂ်ႇလူင် ၽူဝ်ႇဢွၵ်ႇမႃးၼႂ်းၵၢင်မႄႈၼမ်ႉၶူင်းၼၼ်ႉ။ မေႃငူးထဝ်ႈၶတ်းၸႂ် ၸႂ်ႉၵႃႇထႃႇတၢင်းၵတ်ႉတီႈမၼ်းမီး ပိူဝ်ႈတႃႇတေၺွပ်းၼၵႃးႁႂ်ႈလႆႈ။ ၵူၺ်းၵႃႈ မၼ်းၵေႃႈဢမ်ႇလႆႈလွင်ႈတၢင်းသင်။ ၼၵႃးၸင်ႇႁႃၵွင်ႉသႂ်ႇမေႃထဝ်ႈၼၼ်ႉသေ တူဝ်မေႃထဝ်ႈၼၼ်ႉၵေႃႈ လႆႈတႅၵ်ႇႁၢႆၵႂႃႇတီႈၼၼ်ႈယဝ်ႉ။ ၼပ်ႉတင်ႈတႄႇၼၼ်ႉမႃး ၶၢဝ်းယၢမ်းၵေႃႈလႅၵ်ႈလၢႆႈပူၼ်ႉၵႂႃႇ 1000 ပီမိူင်း။ သိၼ်ၵေႃႈလႆႈမႃးတေပဵၼ်ၸၢႆးၼုမ်ႇႁၢင်ႈၽၢင်ႁၢင်ႈလီ ယူႇၼႂ်းမူႇဝၢၼ်ႈႁိမ်းၽင်ႇၼမ်ႉၶူင်းၼၼ်ႉမိူၼ်ၵဝ်ႇ။ မၼ်းၸၢႆးတႄႉ ၵႆႉလီၵႂႃႇႁႃပႃႁႃၶွင်ၼႂ်းပႃႇထိူၼ်ႇမႃးၶၢႆ။ မီးမႃးဝၼ်းၼိုင်ႈ မိူဝ်ႈသိၼ်တိုၵ်ႉပႆႁႃၶွင်ယူႇၼႂ်းပႃႇထိူၼ်ႇၼၼ်ႉ လႆႈထူပ်းၺႃးႁုၼ်ႇႁၢင်ႈႁိၼ် ပဵၼ်ႁၢင်ႈယိင်းသၢဝ်ငၢမ်းၵေႃႉၼိုင်ႈ တင်ႈဝႆႉယူႇၼႂ်းပႃႇဢၼ်မိုတ်ႈလပ်းသိင်ႇလူင်။ သိၼ်ဝူၼ်ႉဝႃႈ မၼ်းပဵၼ်ႁုၼ်ႇႁၢင်ႈဢၼ်ႁၢင်ႈလီ။ မၼ်းၸၢႆးၸင်ႇပႆၶဝ်ႈၵႂႃႇၸမ်ၸမ် ယဝ်ႉယၵ်ႉၶဝ်ႈၵႂႃႇၼႂ်းသၢႆတႃႁုၼ်ႇႁၢင်ႈၼၼ်ႉ။ မၼ်းၸၢႆးႁူႉထိုင် မိူၼ်ယၢမ်ႈလႆႈႁူႉၸၵ်းၵၼ်မႃးၼၢၼ်းႁိုင်ၼၢၼ်းယဝ်ႉ။ ၵူၺ်းၵႃႈ ဝူၼ်ႉၸိူင်ႉႁိုဝ်ၵေႃႈ ဝူၼ်ႉဢမ်ႇဢွၵ်ႇ ဝႃႈပဵၼ်ၽႂ်တႄႉလႃႇ။ ၼပ်ႉတင်ႈတႄႇဝၼ်းၼၼ်ႉမႃး သိၼ်ၵေႃႈလႆႈမႃးဝႄႉတူၺ်းယူႇသေႇသေႇ။ မၼ်းၸၢႆးလႆႈသၢင်ႈသုမ်ႉလင်လဵၵ်ႉလဵၵ်ႉဝႆႉတီႈၼၼ်ႈဢၼ်ၼိုင်ႈ ၸွႆႈလုမ်းလႃးတူၺ်းထိုင်ႁုၼ်ႇႁၢင်ႈၼၼ်ႉပဵၼ်ဢၼ်လီ။ ၼိုင်ႈဝၼ်းမၼ်းႁိုင် သိၼ်ၵေႃႈမိူၼ်ဝူၼ်ႉဝႃႈ မိုတ်ႈၵိုဝ်းၸမ်ၸႂ်ႁုၼ်ႇႁၢင်ႈၼၼ်ႉမႃးတိၵ်းတိၵ်း။ မီးၼင်ႇဝၼ်းၼိုင်ႈ မီးၵူၼ်းဝၢၼ်ႈလႆႈမႃးႁၼ် သိၼ်တိုၵ်ႉၵွတ်ႇႁုၼ်ႇႁၢင်ႈၼၼ်ႉ ၸင်ႇလႆႈဢဝ်လွင်ႈမၼ်းမိူဝ်းသမ်ႉထိုင်ၵၼ်ပေႃးၸွတ်ႇ ဝႃႈသိၼ်ပဵၼ်ၵူၼ်းယွင်ႇ။ ၵူၺ်းၵႃႈ သိၼ်ၵေႃႈဢမ်ႇသူၼ်ၸႂ်သင် ယွၼ်ႉၶဝ်ဢမ်ႇလႆႈႁဵတ်းႁႂ်ႈၽႂ်လိူတ်ႇမႆႈ။ ယဝ်ႉမီးလွင်ႈဢမ်ႇထၢင်ႇပဵၼ်လႄႈပဵၼ်မႃး။ ယူႇယူႇ မီးငူးတင်းၼမ်တင်းလၢႆ လိူၼ်ႈၶိုၼ်ႈမႃးၼႂ်းမႄႈၼမ်ႉၶူင်း ႁႃၶူပ်းၵိၼ်သတ်းၵူၼ်းဝၢၼ်ႈတီႈလဵင်ႉဝႆႉၸိူဝ်းၼၼ်ႉ။ ၵူၼ်းဝၢၼ်ႈၸင်ႇဝူၼ်ႉဝႃႈ ပဵၼ်ယွၼ်ႉႁုၼ်ႇႁၢင်ႈတီႈသိၼ်ၵႂႃႇယူႇၸွမ်းၼၼ်ႉ ၸင်ႇလႆႈပဵၼ်ၸိူင်ႉၼႆယဝ်ႉ။ ၵူၼ်းဝၢၼ်ႈၸင်ႇႁူမ်ႈႁူဝ်ၵၼ်သေ တေၵႂႃႇႁဵတ်းႁၢႆႉႁုၼ်ႇႁၢင်ႈၶွင်သိၼ်။ မိူဝ်ႈၸိူဝ်းၶဝ်မႃးထိုင် သိၼ်ၶတ်းၸႂ်ႁႄႉႁၢမ်ႈတၢၼ်ႇႁိုဝ်ၵေႃႈ ဢမ်ႇလႆႈလွင်ႈတၢင်း ပၢႆၺႃးၵူၼ်းဝၢၼ်ႈပေႃးထုပ်ႉပေႃးလိုမ်းတူဝ်ထႅင်ႈၵွၼ်ႇ။ ၵူၼ်းဝၢၼ်ႈၸိူဝ်းၼၼ်ႉ ၸင်ႇၸွႆႈၵၼ်ဢဝ်ႁုၼ်ႇႁၢင်ႈၼၼ်ႉသေ ၵႂႃႇတီႈၽင်ႇၼမ်ႉၶူင်းၼၼ်ႉ။ မိူဝ်ႈသိၼ်တိုၼ်ႇၶိုၼ်ႈၵေႃႈ ၼႅတ်ႈၵႂႃႇတူၺ်းၵမ်းလဵဝ်။ ၵူၺ်းၵႃႈ သိၼ်ၵေႃႈဢမ်ႇတၼ်းၶိုတ်းယဝ်ႉ ၵူၼ်းဝၢၼ်ႈလႆႈဢဝ်ႁုၼ်ႇႁၢင်ႈႁိၼ်ၼၼ်ႉ ပွႆႇလူင်းၵႂႃႇၼႂ်းၵူၼ်ႈမႄႈၼမ်ႉၶူင်းၼၼ်ႉပႅတ်ႈယဝ်ႉ။ သိၼ်ဢမ်ႇပႂ်ႉသင် ၼႅတ်ႈဝႅၼ်လူင်းၵႂႃႇၼႂ်းၼမ်ႉၸွမ်းႁုၼ်ႇႁၢင်ႈၼၼ်ႉၵမ်းလဵဝ်။ လမ်လူင်းၵႂႃႇထိုင်ၵူၼ်ႈမႄႈၼမ်ႉ သိၼ်ၶတ်းၸႂ်ဢၢင်ႈတေဢဝ်ႁုၼ်ႇႁၢင်ႈၼၼ်ႉၶိုၼ်ႈမႃးႁႂ်ႈလႆႈ။ မၼ်းၶတ်းၸႂ်တၢၼ်ႇႁိုဝ်ၵေႃႈဢမ်ႇလႆႈ ႁုၼ်ႇႁၢင်ႈၼၼ်ႉၼၵ်း။ မိူဝ်ႈမၼ်းၸၢႆးၶတ်းၸႂ်သေ ၸမ်မူတ်းလူမ်းႁၢႆၸႂ်ၼၼ်ႉ ယူႇယူႇ လႆႈမီးသဵင်ၽူႈယိင်းလၢတ်ႈဢွၵ်ႇမႃးဝႃႈ ႁႂ်ႈသိၼ်ပွႆႇႁုၼ်ႇႁၢင်ႈၼၼ်ႉၵႂႃႇ။ သဵင်ၼၼ်ႉမၼ်းမႃးသၼ်ႇၶွၼ်းၸႂ်သိၼ်ၼႃႇ။ သိၼ်ဝၢႆႇႁၼ်မႃးတူၺ်း လႆႈႁၼ်ၼဵတ်ႉၼႃးၶီးၶိုၼ်းထႅင်ႈပွၵ်ႈၼိုင်ႈ။ လွင်ႈဝၼ်းလင်သိၼ်တင်းမူတ်းၵေႃႈ လႆႈၽုတ်းဢွၵ်ႇမႃးၵမ်းလဵဝ် ႁဵတ်းႁႂ်ႈသိၼ်တွင်းၵူႈလွင်ႈလွင်ႈလႆႈ ၵွတ်ႇဢဝ်ၼဵတ်ႉၼႃးၶီးဝႆႉၵႅၼ်ႇၵႅၼ်ႇ ယဝ်ႉလၢတ်ႈတီႈၼႃးၶီးဝႃႈ တေဢဝ်ၼႆႉၵႂႃႇ ႁဝ်းတေဢမ်ႇၽၢတ်ႇၵၼ်ထႅင်ႈယဝ်ႉ။ တင်းသွင်ၵွတ်ႇၵၼ်သေ ပွႆႇတူဝ်လူင်းၵႂႃႇတႂ်ႈၵူၼ်ႈမႄႈၼမ်ႉၶူင်း။ မိူဝ်ႈသိၼ်တေၶၢတ်ႇၸႂ်တၢႆၼၼ်ႉ ယူႇယူႇ ၼၵႃးၼၶရၢတ်ႈ မိူဝ်ႈပႂ်ႉတူၺ်းၶႃဝႆႉယူႇၼၼ်ႉ လႆႈပေႃႇတူဝ်မၼ်းမႃးတၢင်းၼႃႈသိၼ်သေ ယဝ်ႉမွၵ်ႇဝႃႈ တေပၼ်ၶၢဝ်းယၢမ်းၶႃထႅင်ႈပွၵ်ႈၼိုင်ႈ ဝႃႈၼၼ်ယဝ်ႉသေ ၼၵႃးၼၶရၢတ်ႈၵေႃႈ ၼမ်းဢဝ်သိၼ်လႄႈတင်းႁုၼ်ႇႁၢင်ႈၼဵတ်ႉၼႃးၶီးၼၼ်ႉ ၶိုၼ်ႈမႃးတေႃႇၼႃႈတေႃႇတႃၵူၼ်းဝၢၼ်ႈၵူၼ်းမိူင်း။ မိူဝ်ႈၼၵႃးၼၶရၢတ်ႈ ၶိုၼ်းလၢႆႈႁၢင်ႈပၼ်ၼဵတ်ႉၼႃးၶီးပဵၼ်ၵူၼ်းယဝ်ႉသေ ၵူၺ်းၵႃႈ မၼ်းၼၢင်းတေၺႃးတၢမ်ႇ တေဢမ်ႇလႆႈၶိုၼ်ႈမႃးမိူင်းၵူၼ်းထႅင်ႈ။ ၵူၺ်းၵႃႈ ပေႃးၶိုၼ်း 15 ၶမ်ႈ လိူၼ် 11 မူၼ်း ပေႃးသိၼ်ႁဵတ်းႁိူဝ်းၾႆးသေ မႃးလူႇလွင်ႈပၼ်ၼၵႃးလူၺ်ႈဢမ်ႇၶၢတ်ႇ။ ၼၵႃးၼၶရၢတ်ႈ ပၼ်ၶေႃႈမၼ်ႈၵႅၼ်ႇဝႃႈ တေႁဵတ်းႁႂ်ႈသိၼ်လႆႈထူပ်းၵၼ်ထႅင်ႈတင်းၼဵတ်ႉၼႃးၶီး။ လၢတ်ႈဝႃႈၼၼ်ယဝ်ႉသေ ၼၵႃးၼၶရၢတ်ႈၵေႃႈ ဢွၼ်ၼဵတ်ႉၼႃးၶီး ၶိုၼ်းပွၵ်ႈမိူဝ်းမိူင်းပႃႇတၢၼ်ႇသေ သိၼ်ၵေႃႈ တတ်းသိၼ်ၸႂ်ၵႂႃႇယူႇၼႂ်းပႃႇထိူၼ်ႇၵေႃႉလဵဝ်သေ ၼႂ်းဝၼ်း 15 ၶမ်ႈ လိူၼ် 11 မူၼ်း သိၼ်ႁဵတ်းႁိူဝ်းၾႆးမႃးလွင်ႈလူႇပၼ်ၼၵႃးၵူႈပီပီ။ လိူဝ်ၼၼ်ႉဢမ်ႇၵႃး သိၼ်ၵေႃႈ ယင်းဢဝ်ႁိၼ်ပၼ်ႈႁဵတ်းႁုၼ်ႇႁၢင်ႈၼဵတ်ႉၼႃးၶီး ဢဝ်ၵႂႃႇတင်ႈဝႆႉႁိမ်းၽင်ႇမႄႈၼမ်ႉၶူင်း။ ၵူၼ်းဝၢၼ်ႈတီႈလႆႈႁၼ်လွင်ႈတၢင်းမၼ်း ၵူၼ်းဝၢၼ်ႈၵေႃႈ လႆႈဢဝ်မွၵ်ႇမႆႉမႃးလူႇပၼ်တီႈႁုၼ်ႇႁၢင်ႈၼဵတ်ႉၼႃးၶီးၼၼ်ႉ ပေႃးဢမ်ႇၶၢတ်ႇသၢႆ။ ၽွမ်ႉတင်းၶႆလၢတ်ႈၼႄပိုၼ်းပဵၼ်မႃး လွင်ႈၼဵတ်ႉၼႃးၶီးၼႂ်းမႄႈၼမ်ႉၶူင်း။ ၶၢဝ်းယၢမ်းႁိုင်ပူၼ်ႉၵႃႈတၢၼ်ႇလႆႈၵေႃႈ သိၼ်တိုၵ်ႉႁဵတ်းႁိူဝ်းၾႆးမႃးလွင်ႈလူႇပၼ်ၼၵႃးယူႇၵူႈပီပီ။ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ႁဵတ်းႁိူဝ်းၾႆးမႃးလွင်ႈၸွမ်းသိၼ်။ မိူဝ်ႈထိုင်ဝၼ်းဢသၢၵ်ႈသိၼ်ၸမ်တေမူတ်း သိၼ်မႃးၼင်ႈယူႇႁိမ်းၽင်ႇမႄႈၼမ်ႉၶူင်း မႃးပႂ်ႉၶေႃႈမၼ်ႈၵႅၼ်ႇ ဢၼ်ၼၵႃးၼၶရၢတ်ႈ ယၢမ်ႈလၢတ်ႈဢဝ်ဝႆႉ။ ဢွၼ်တၢင်းလူမ်းထူၺ်ႈၸႂ်ၵမ်းလိုၼ်းသုတ်း သိၼ်တေမူတ်းၵႂႃႇ။ ၽွင်းၼၼ်ႉ ၼၵႃးၼၶရၢတ်ႈၵေႃႈ ပေႃႇဢွၵ်ႇမႃးၼႂ်းမႄႈၼမ်ႉၶူင်း တႃႇတေႁဵတ်းၸွမ်းၶေႃႈမၼ်ႈၵႅၼ်ႇသေ တီႈဢၼ်လႆႈပၼ်ဝႆႉတီႈသိၼ်။ ၼၵႃးၼၶရၢတ်ႈ ၸင်ႇပိၼ်ႇႁႂ်ႈသိၼ် လၢႆႈႁၢင်ႈပဵၼ်ၼၵႃးသေ ႁႂ်ႈပႂ်ႉတူၺ်းထိုင်မႄႈၼမ်ႉၶူင်း ၽွမ်ႉတင်းၼဵတ်ႉၼႃးၶီး။ ၶႃသွင်ၵေႃႉ လႆႈၸႂ်ႉၸၢတ်ႈပၢၼ်ယူႇၸွမ်းၵၼ် ၼင်ႇမီးတၢင်းသိူဝ်းသေ တႄႇဢဝ်ၼၼ်ႉမႃး လွင်ႈတၢင်းၼဵတ်ႉၼႃးၶီးလႄႈသိၼ်ၵေႃႈ ထုၵ်ႇလၢတ်ႈပဵၼ်ပိုၼ်းမႃး ပၢၼ်ၼိုင်ႈယဝ်ႉသိုပ်ႇပၢၼ်ၼိုင်ႈ တေႃႇထိုင်ဝၼ်းၼႆႉ တၢင်းႁၵ်ႉသွၼ်ႁႂ်ႈႁူႉဝႃႈ ဢဝ်ပေႉလႆႈၵူႈလွင်ႈၵူႈမဵဝ်းၼႆယဝ်ႉ။